ယင်းပႆႇၽႅဝ်ႁိူၼ်းလႆႈငၢႆႈငၢႆႈ။ ၵမ်းၼႆႉ မႃးဝႄႉတီႈ သီဢယူတ်ႉထယႃး လၢႆးဢွၼ်ႇပၢၵ်ႉၼေႃႈ။ သီဢယူတ်ႉထယႃး လၢႆးဢွၼ်ႇပၢၵ်ႉၼႆႉ တင်ႈယူႇတီႈ တမ်းပူၼ်းၼွင်ၶႂၢၵ်ႇ ဢမ်းၽိူဝ်းထႃႈရိူဝ်း ၸင်ႇဝတ်ႉၽၼၶွၼ်း သီဢယူတ်ႉထယႃးၼႆၶႃႈဝႃႈ။ ဢူဝ်း ပဵၼ်သူၼ်သတ်းတဵၼ်းဢွင်ႈတီႈ သႃႇယႃႇပၢၵ်ႇပဵင်းလီၵျႃႉ။ ၵမ်းၼႆႉၵေႃႈ ၸဝ်ႈထိမ်းၵေႃႈ တေပႃးလႄႇၼေႃႈ၊ လႄႇတူၺ်းသတ်း ၼႂ်းသူၼ်သတ်း သီဢယူတ်ႉထယႃး လၢႆးဢွၼ်ႇပၢၵ်ႉၼေႃႈ။ ဢၼ်တင်းသုတ်းၺႃးၵၼ်တင်း မႅင်း ယႃႇ ၼူၵ်ႉၵွၼ်ၼေႃႈ၊ ၵႂၢမ်းထႆးပိူၼ်ႈႁွင်ႉဝႃႈ ၼူၵ်ႉႁူင်ၼၼ်ႉၼႃႇ။ ၼႆႉၵေႃႈ ၼႆႉၵေႃႈ တေပဵၼ်မႃႉလၢႆးဝႃႈၼႃႇ၊ ဢမ်ႇၸႂ်ႈသတ်းတၢင်းမိူင်းႁဝ်းၶႃႈၼႃႇ။ မႃႉလၢႆးၼႆႉ ပဵၼ်သတ်းဢႅပ်ႉၾရိၵႃး ဝႃႈၼႆၶႃႈ။ တူဝ်မၼ်းၵေႃႈ တေလၢႆးလၢႆးဝႃႈၼၼ်ၼႃႇ၊ လၢႆးၶၢဝ် လေႃးလမ် ႁိုဝ် လၢႆးလမ် လေႃးၶၢဝ် ဢမ်ႇႁူႉ။ လၢႆးႁႃၵိၼ်ပိူၼ်ႈၼေႃႈ၊ ၶၢႆဢႃႁၢၼ်သတ်း ယဝ်ႉၵေႃႈ ပၼ်ၵူၼ်းမႃးလဵၼ်ႈမႃးလႄႇၼႆႉ သိုဝ်ႉ ယဝ်ႉၵေႃႈ ၵႂႃႇဢွႆႇၼေႃႈ။ ၼႆႉႁဝ်းၵေႃႈ လႆႈၶိုၼ်ႈၵႂႃႇဢွႆႇ ယီႇရၢပ်ႉဢၼ်ၼႆႉ။ တီႈၼႆႈလီမဵဝ်းၶႃႈၼေႃႈ၊ ပိူၼ်ႈႁဵတ်းဝႆႉပၼ်တီႈဢွႆႇဢႃႁၢၼ်ၼၼ်ႉၼႃႇ၊ တၢင်းၵိၼ်ၼၼ်ႉ သုင်ဢိတ်းၼေႃႈ။ ပေႃးမၼ်းမႃးၼႆၵေႃႈ မၼ်းၵေႃႈယိုၼ်ႈၶွင်မႃး ပၼ်ႁႃႉၼႆ ယိပ်းလႆႈၵမ်းလဵၼ်ႈၼေႃႈ။ ၶႃႈႁဝ်းၵေႃႈ ဢမ်ႇယွၼ်းတွၼ်ႉယူႇ ၸမ်မၼ်းၼႆႉပွၵ်ႈၼေႃႈ။ မႄႈၼႆႉ တူဝ်မၼ်းသုင်ၼႃႇၼႆႉ။ တူၺ်းၼင်မၼ်းၼၼ်ႉၼႆႉ လၢႆးၶူဝ်လူၶလႃႉၼၼ်ႉ မႃးထႅင်ႈတူဝ်ၼၼ်ႉၼၼ်ႉ။ ဝၼ်းဝၼ်းၼႆႉၼႆႉ ၸူးဢဝ်ၵူၼ်းမႃးသိုဝ်ႉဝႆႉၵႂႃႇ ၸဝ်ႈၶွင်တႄႉ ပေႃးလႆႈသဵင်ႈၵႃႈႁိုဝ်ဢမ်ႇႁူႉ လႆႈငိုၼ်းထႅင်ႈတၢင်းၼႃႇၼႃႇ။ ၶႂ်ႈမိူၼ်မႃႉဝႆႉၵေႃႈ လူဝ်ႇလူဝ်ႇၼႃႇ သူပ်းမၼ်းၼၼ်ႉတူၺ်းၼႆႉ။ မိူင်းႁဝ်းတႄႉမီး မိူင်းႁဝ်းမၼ်းႁွင်ႉဝႃႈသင်ၵေႃႈ ၵလႃးဢူၵ်းၼႆႉ ဢမ်ႇၸႂ်ႈႁႃႉ၊ ၶႃႈဢမ်ႇႁူႉၸၵ်းဢႃႈၼႆႉ ၸိုဝ်ႈမၼ်းတႄႉတႄႉၼႆႉ။ ၵမ်းၼႆႉ သမ်ႉပဵၼ်ၵူင်းဢီႇဝီႇၼေႃႈ။ ဢီႇဝီႇၸိူဝ်းလႂ်ၵေႃႈ ဢမ်ႇႁူႉၼႆႉ ၶူၼ်ၶႂ်ႈမူၼ်ႇမူၼ်ႇဝႆႉ။ တူၺ်းၼႆႉ ၽႃႇတိၼ်ၼၼ်ႉ လမ်ၽိုတ်ႉၽိုတ်ႉၼၼ်ႉ။ ဢၢႆႈၼေႃႈ ပဵၼ်သတ်းၵေႃႈ လႆႈမႃးၵၵ်းမႃးၶင်ၼေႃႈ။ ဢူင်ႇဢိတ်းဢူင်ႇဢူၺ်း သဵင်ႈယဝ်ႉဢႃႈ။ ၵမ်းၼႆႉ ဢွၼ်ၵႂႃႇတူၺ်း သႅၼ်းၶႅတ်ႉဝႃႈ ၼၼ်ႉႁွင်ႉဝႃႈ မႅဝ်းသၢႆးၼႆႉၵႂႃႇ။ မႅဝ်းၼႆႉၼႆႉၵေႃႈ ၼႃႇႁၢင်ႈဝႃႈ ၵဵင်းမႆႇၵေႃႈ ဢၢပ်ႈတေဢမ်ႇမီးၵေႃႈဝႃႈ။ ၵမ်းၼၼ်ႉ လႆႈၽူတ်ႉမႃးတီႈပႄႉၼႃႇ ၵေႃႈလႄႈၵေႃႈမီး မႅဝ်းၼႆႉတႄႉ ပေႃးလၢၵ်ႇလၢႆးသင် တူၺ်းလုပ်ႈလုပ်ႈလၢပ်ႈလၢပ်ႈ ဝႃႈပူၼ်ႉၵႂႃႇလႄႈၵႂႃႇ။ ၵမ်းၼႆႉ ဢွၼ်ၵၼ်ၵႂႃႇတူၺ်းသိူဝ်ၼေႃႈ။ ဢၼ်ၼႆႉၼႃႇ ႁၢင်ႈဝႃႈပဵၼ်သိူဝ်ၸႃႉၵူႈ ဢၼ်ဝႃႈၼၼ်ႉၼႃႇ။ သိူဝ်မႅဝ်းၼႆႉၼႆႉ မေႃလမ်ၼမ်ႉ ယဝ်ႉၵေႃႈ မေႃဢဝ်ပႃ မေႃဢဝ်ငိူၵ်ႈၼေႃႈ ဢၼ်တီႈယူႇၼႂ်းၼမ်ႉမၼ်းၼႃႇ။ ၵႆႉႁၼ်ၸွမ်းသူၼ်သတ်းၵဵင်းမႆႇၵေႃႈ မီးၼမ်ၼႄႇ၊ ၼႂ်းသၽႃႇရီႇၵေႃႈမီးဢႃႈ။ တႂ်ႈၶူဝ်ၵေႃႈ ႁဝ်းယင်းမႃးလဵင်ႉပႃထႅင်ႈဢႃႈၼႃႇ။ ၵမ်းၼႆႉ ဢွၼ်ၵၼ်ၵႂႃႇတူၺ်းၶူဝ်းဢႃးထီးၼႆဝႃႈၼႄႇ။ မဵဝ်းလႂ် မဵဝ်းလႂ်ၵေႃႈ မဵဝ်းဢၼ်ၼၼ်ႉ ႁူႉၸၵ်းလၢႆလၢႆဢႃႈ။ တႃႇတေမႃးပဵၼ်လႆႈမႃးသူၼ်သတ်းၼႆႉၵေႃႈ မၼ်းဢမ်ႇငၢႆႈၼေႃႈ။ တေလႆႈႁူႉၸၵ်းဢၵျၢင်ႉမၼ်း တေလႆႈမေႃလုမ်းလႃးမၼ်းၼေႃႈ။ ပေႃးဢမ်ႇမေႃႁဵတ်းမေႃၶိုင်ၵေႃႈ မၼ်းၵေႃႈၸၢင်ႈတၢႆၵေႃႈၼႆ။ ၵွပ်ႈပိူဝ်ႈဝႃႈႁဵတ်းၼႆ မၼ်းမိူၼ်တီႈမၼ်းယူႇၼႂ်းထိူၼ်ႇ ႁႃၵိၼ်ၵူၺ်းမၼ်းၼေႃႈ။ ၵမ်းၼႆႉၵေႃႈ ၽူတ်းတီႈၵူင်းၼူၵ်ႉၵႅၵ်ႉၼၼ်ႉၵႂႃႇ။ ၼႆႉၼႆႉတႄႉ ၼႃႇ ႁင်းဝႃႈ တႄႉဝႃႈ မိူၼ်ၼူၵ်ႉၵႅၵ်ႉ မိူၼ်ၼူၵ်ႉၵူၵ်ႇၵၢၵ်ႇၵေႃႈ ဢမ်ႇၸႂ်ႈ ဢမ်ႇၶႂ်ႈငၢႆးငၢႆးၵၼ်။ ၼူၵ်ႉတၢင်ႇၸၢတ်ႈတၢင်ႇပရထဵတ်ႈၵႂႃႇ မဵဝ်းၼႆႉ ၼႂ်းမိူင်းႁဝ်းႁွၼ်ႇမီးၼႆႉ တၢင်းၼႆႉၼႆႉ ပဵၼ်သၢႆ တီႈပိူၼ်ႈဢဝ်လဵင်ႉငူးၼေႃႈ ၶင်ငူး တင်းသွင်ၽၢႆႇဢႃႈ ငူးႁေ သိူဝ်ႁေ ႁဝ်းထၢႆႇႁုပ်ႈၵပ်းသိူဝ်ၶၢဝ်ဢၼ်ၼၼ်ႉတူၺ်းလႄႈ 600 ၵမ်းလဵဝ်ၼႆႉ ဢူဝ်း ပဵၼ်လႆႈယူႇ။ သဵင်ႈၶဝ်ႈသၢၼ်ၼႆႉ ပဵၼ်ထၢင်ဢဝ်ၼၼ်ႉ။ တူၺ်းငူးဝႆႉဝႃႈ ၼႂ်းတူႈၵၸွၵ်းၼႆႉ ပိူၼ်ႈဢဝ်မႃးတမ်းဝႆႉၼၼ်ႉၼႃႇ ၸတ်းသတႅင်းဝႆႉၼႆႉ ပျႃးၼႆႉၼႆႉ ဢၼ်မီးငူးလိူမ် ငူးလိူမ်ၽိူၵ်ႇၽိူၵ်ႇ လိူင်လိူင်ၼႆႉ လၢၵ်ႇလၢႆးတႄႉဢဝ်ၼေႃႈ။ မဵဝ်းလီႁၵ်ႉၸႂ် ငူးၸိူဝ်းၼႆႉၼႆႉ ႁဝ်းတႄႉ ပိူၼ်ႈဝႃႈလီႁၵ်ႉ ဝႃႈႁင်းပိူၼ်ႈၼႃႇ ႁဝ်းတႄႉ ႁဝ်းဢမ်ႇပေႃးသၽေႃးလႆႈၼႃႇ။ ၵူၺ်းၼႃႇ ပေႃးတူၺ်းလီလီ ႁဝ်းၶႂ်ႈလီႁၵ်ႉႁႂ်ႈတဵင်ႈ သီငိုၼ်း ယဝ်ႉဝႃႈၼႆ မီးလၢႆးလဵဝ်ဢႆႈၼႃႇ လိူင်ၵေႃႈမီး လမ်ၵေႃႈမီး ၽိူၵ်ႇၵေႃႈမီး ဢၼ်ၼႆႉလႆႈဢၢၵ်ႇၶၢင်ၶဵဝ်ၼၼ်ႉ။ ၵႂၢင်လႂ်ပဵၼ်ငူးလၢႆလၢႆဢေႃႈ ဢဝ်ပႄႉလဵင်ႉဢဝ်ဢေႈ။ ၵူၺ်းၼႃႇ ၼႆႉတႄႉ တူဝ်လဵၵ်ႉဢိတ်းၼႃႇ ပေႃးတူဝ်ယႂ်ႇၼေႃႈ လမ်ၽိုတ်ႉၽတ်းႁတ်းၵေႃႈမီး မဵဝ်းလီၵူဝ်လၢႆလၢႆဢေႃႈ။ ဢူႈ ပႆႇမူတ်း တိုၵ်ႉမီးထႅင်ႈ။ ငူးတႄႉငူးဝႃႈၼေႃႈ ငူးလိူမ်မၼ်းၼေႃႈ။ တူၺ်း လၢၵ်ႇလၢႆးၼႃႇ။ ဢမ်ႇပေႃးၵဵဝ်ႇၵႃႈႁိုဝ် ငူးၼႆႉ ယႃႇဝႃႈတေလီႁၵ်ႉဢႃႈ လီၵူဝ်ပႅတ်ႈယဝ်ႉ။ မိူဝ်ႈလဵၵ်ႉဢႃႈ ၵႂၢင်လႂ်ဢမ်ႇတႆႈၾႆးဝႆႉ ၵေႃႈလိူဝ်ၵူၼ်းၵူႈပွၵ်ႈၾႆးၾႃႉၵေႃႈမီးဢႃႈ ၵႆႉၵႂႃႇယဵပ်ႇၺႃးလင်ၼႃႇ ဢမ်ႇပေႃးဢၵ်းဢႂ်ၼႆႉ ယဵပ်ႇလင်ငူးဝႆႉ ယွင်ႇၵူႈၵေႃႉပဵၼ်ႁိုဝ်။ ပႄႉၵျိူၵ်ႈ လူး မႅၼ်ႈႁူဝ်ဢွၵ်ႇမႃးၼၼ်ႉ။ မိူဝ်ႈတႄႇလႆႈလၢတ်ႈဝႃႈ သီဢယူဝ်းထယႃး လၢႆးဢွၼ်ႇပၢၵ်ႉဝႃႈ ပဵၼ်သင်သီဝႃႈၼႆ ဢဝ်ၵႂႃႇမႃးပဵၼ်ငူးလၢႆလၢႆယဝ်ႉ။ ပေႃးၵႂႃႇၵမ်းတေပဵၼ်ငူးတင်းၶလိပ်ႉဢႃႈ။ ၼႆႉမၼ်းပဵၼ်ဢီႈသင်ထႅင်ႈဢမ်ႇႁူႉၼႆႉ ဢမ်ႇႁူႉၸၵ်းမဵဝ်းထႅင်ႈဢဝ်ဝႃႈ တၼ်းၼိုင်ႈႁေႃႈဝႃႈလိၵ်ႈၼႆႉ။ ၼႆႉသမ်ႉပဵၼ်ဢႄႇပႃႇၵႃႇၼႆၶႃႈဝႃႈ ၶႂ်ႈငၢႆးငၢႆးၵၼ်တင်းပႄႉၵေႃႈၼၼ်ႉ။ ၵေႃႈႁူဝ်ၵေႃႈၶႂ်ႈႁၢင်ႈလီထႅင်ႈမဵဝ်းမႅင်ႇၵေႃႈ မႄႈၼႆႉဢေႃႈၼႃႇ ၵဵင်းမႆႇဢမ်ႇမီးထႅင်ႈဢေႃႈၼႆႉ။ ဝႃႈလႄႈၵေႃႈမီးႁွမ်ဝႃႈ ႁၼ်မႅၼ်ႈၺႃးမၼ်းၼႆႁိုဝ်။ ဢၼ်ၼၼ်ႉၵႂႃႇၽူတ်ႉတီႈၵူင်းယွင်ႇ မဵဝ်းၼႆႉလႆႈၶႅၼ်းဢိတ်းၵႂႃႇ ၽၢၼ်ႇယူႇ ၽၢၼ်ႇတႄႉၵႆႉႁၼ်ဝႆႉၼႃႇ ၼႆႉၼႃႇၵႂႃႇ။ ၽၢၼ်းလႅင်ၸိူင်းၼႃႇ ဢမ်ႇၸႂ်ႈၽၢၼ်းလႅင်ၸိူင်းမိူင်းႁဝ်းၼႃႇ။ ၵႂၢမ်းထႆးမၼ်းႁွင်ႉဝႃႈ เนื้อทราย ၼႆယဝ်ႉ။ မၼ်းပိုင်ႈဢိင်ၶူႈလင်မၼ်းထူၼ်ႈၼႃႇၼေႃႈ မၼ်းသုတ်းသုတ်း ၼူမ်ၼူမ်ယူႇၼႆႉ ၶူႈလင်ႁဝ်းလီၼႃႇ ၼႆႉ ပေႃးၶဝ်ႈထိူၼ်ႇၼႆႉလႆႈ လႆႈယိၼ်းဢၢႆၵူၼ်းမၼ်းၼႆႉ လႆႈလႅၼ်ႈၶုၼ်ႇၼမ်လဵဝ်ၼၼ်ႉ ၼပ်ႉတေႃႇတေလႆႈႁဝ်းၼႃႇ ပေႃးဢမ်ႇၵျၢင်ႉၵျႃႉတႄႉ။ ၵမ်းၼႆႉ မၼ်းပဵၼ် ဝေႃးလပီႇ ၼႆဝႃႈ ၸိင်ႇၸူဝ်ႈၶႄႇၼႆႉ ၸိင်ႇၸူဝ်ႈၵေႃႈမီးမိူင်းႁဝ်း ၸိင်ႇၸူဝ်ႈဝႃႈၼၼ်ႉ မဵဝ်းဢၼ်တီႈမီးၶႃလင်သွင် ၶႃ သွင်ၶွၼ်ၼႆႉ ၶႃယၢဝ်းယၢဝ်းၼႃႇ ၵျွၵ်ႉႁူင် ၵျွၵ်ႉႁူင် ၵျွၵ်ႉႁူင်ဢၼ် ၼႆႉၵေႃႈ မီးၼႃႈတွင်ႉၼႆႉ မီးထူင်ၼႆႉၼႆႉ မၼ်းဢဝ်လုၵ်ႈၼၼ်ႉၼႃႇ သႂ်ႇဝႆႉၼႃႈတွင်ႉၼၼ်ႉၼႃႇ။ ဢၼ်ၼႆႉၵေႃႈ ပဵၼ်သတ်းတၢင်းထႅပ်ႇဢေႃးသတြေးလီးယႃးပုၼ်ႉၼႃႇ။ မိူင်းႁဝ်းမီးၵေႃႈဝႃႈ ၸိင်ႇၸူဝ်ႈၼႆႉ။ ၼႆႉသမ်ႉပဵၼ်လိင်းဢီႈသင်ထႅင်ႈဢႃႈၼၼ်ႉ။ ဢီႇၵၢင်ႁိုဝ် ဢၢႆႈပဵၼ်ဢီႇၵၢင်ဢၼ်ၼႃႇၵႂႃႇ ႁၢင်ယၢဝ်းယၢဝ်းၼၼ်ႉတႄႉ လိင်းၼႆႉတေႁၢင်ပွတ်းဢိတ်းၼႃႇ။ တူၺ်းၽႅၼ်ႇတီႈဢိတ်းၵႂႃႇ ဝၢင်းမီးႁၢင်ၽွင်ႈၼႆႉၼႃႇ မၢင်ပွၵ်ႈမၼ်းဢၢၼ်ႇပၢႆႈဢႃႈ လမ်တိုဝ်ႉလမ်တၼ်းဢွၵ်ႇၵႂႃႇၼၼ်ႉၼႃႇ။ ဢၼ်လီတူၺ်းဢမ်ႇပူၼ်ႉပႅတ်ႈလႄႈ ဢၼ်လီတူၺ်းဢမ်ႇတူၺ်းတိၵ်းတိၵ်းႁႂ်ႈၼႆၼၼ်ႉၼႃႇ။ ၼႆႉပဵၼ်ၵႄႇဢီႈသင်ၵေႃႈ ပႃႇပႃႇရီႇၼႆႉၼႃႇ။ သတ်းတေလႆႈယၢင်ႇၼႆၵေႃႈ လေႃးၵႃႉၵေႃႈ ႁဵတ်းပဵၼ်မႃးၼေႃႈ။ မၼ်းၼႃႇမိူၼ်ၵၼ်သေမဵဝ်း ၼၼ်ႉၼႃႇ။ ၶဝ်ၵေႃႈ ႁၢင်ႈလီ ၶဝ်ပေႉ တၢင်းၼႆႉမၼ်းပဵၼ်ၼူၵ်ႉယုင်းၽိူၵ်ႇ မႅၼ်ႈၽွင်းၵီႈၶူၼ်မၼ်းၼၼ်ႉၼၼ်ႉ ပျႃးၼႄႁဝ်းၼၼ်ႉ။ ၵမ်းၼႆႉတႄႉ ထုၵ်ႇမႅၼ်ႈၸႂ်ၸဝ်ႈထိမ်းဢႃႈၼႃႇ။ ဢၼ်တီႈၶႂ်ႈတူၺ်းၶႂ်ႈႁၼ်ၼႆႉ ပဵၼ်ၼႆဢႃႈ၊ ပဵၼ်သိူဝ်တင်းသၢင်ႇသီႈၼႃႇ၊ သိင်တူဝ်ဢၼ်ဝႃႈၼၼ်ႉၼႃႇ။ ၸၢင်ႈဢႃႇၵျိူၵ်ႈသိူဝ်ဢမ်ႇႁူႉ ၸႃႉဝႃႈပဵၼ်တႆး ၵျိူၵ်ႈမဵဝ်းသိူဝ်မဵဝ်းမႅဝ်းလၢႆလၢႆဢၼ်ၼၼ်ႉ ၶႃႈႁိူၼ်းၵေႃႈလဵင်ႉဝႆႉ ၵေႃႈလႆႈၵိူတ်ႇလုၵ်ႈထႅင်ႈဝႃႈ ၸုပ်ႈမိူဝ်ႈတၢင်း ၵိူတ်ႇမိူဝ်ႈလိူၼ်မၵရႃးၼႃႇ ၼႂ်းလိူၼ်မိထုၼႃးၼႆႉ မၢင်ထႅင်ႈဢေႃႈ တေၵေႃႈၺွပ်းဢႃႈ ဢဝ်ထမ်းမၼ်းပႅတ်ႈသေဝႃႈ ၵမ်းၼႆႉႁႂ်ႈပဵၼ် လၢႆးၵိူဝ်ႇၼႆဝႃႈ ပဵၼ်သိူဝ်လႄႈ သၢင်ႇသီႈမႃးလေႃးၵၼ်ၼေႃႈ ပဵၼ်ၵႂၢမ်းဢင်းၵိတ်ႉၼေႃႈ။ ထၢႆႇၵိူဝ်ႇၼႆႉပဵၼ်သိူဝ်ၼႃႇ လၢႆးဢွၼ်ႇၼႆႉပဵၼ်သၢင်ႇသီႈၼေႃႈ။ ၶဝ်သမ်ႉဢဝ်မႃးၽေႃႇလေႃးၵၼ်ပဵၼ် လၢႆးၵိူဝ်ႇၼႆဝႃႈၼႆႉ တူၺ်းတၢင်းႁဵတ်းႁဝ်းၼႆႉ ဢဝ်သိူဝ်လႄႈသၢင်ႇသီႈမႃးလေႃးၵၼ်ၼႃႇ မဵဝ်းယႃႉမဵဝ်းၵဝ်းထမ်ႇမၸၢတ်ႈတႄႉတႄႉဝႃႈဝႃႈ။ ပဵၵ်ႉသမ်ႉမၼ်းပဵၼ်မႃးႁႂ်ႈၵေႃႈ မၼ်းၶႅင်လႅင်းဝႃႈဝႃႈ ယဝ်ႉၵေႃႈ ဢမ်ႇၸၢင်ႈႁႂ်ႈႁိုဝ် သိုပ်ႇၽၼ်း တေႃႇလုၵ်ႈတေႃႇလၢၼ်ၵႂႃႇ ဢမ်ႇပဵၼ်လႆႈၶႃႈဝႃႈၼႆ။ ဢၼ်တီႈၶေႃႈမုၼ်းတီႈႁူႉမႃးၼႆႉၼႃႇ မၼ်းၶႂ်ႈမိူၼ်ၼႆတႄႉၵေႃႈ သိူဝ်ၵေႃႈဢမ်ႇၸႂ်ႈ သၢင်ႇသီႈၵေႃႈဢမ်ႇပဵၼ် ႁဵတ်းၼႆၼၼ်ႉၵႂႃႇ။ ၵမ်းၼႆႉ မၼ်းပဵၼ်မႃပႃႇ ႁႆးယိၼႃႇ ၼႆဝႃႈၼၼ်။ တူဝ်ယႂ်ႇၼႃႇလူင် ၶႂ်ႈယႂ်ႇဝႃႈ တူဝ်လဵၵ်ႉလဵၵ်ႉၼႆၼႃႇ။ ႁၼ်တူဝ်တႄႉၵေႃႈ ငၢႆႈၵေႃႈၼႄႇ ပုင်ႇပေႃးဢဝ် ဝူဝ်းလႆႈတႄႉၼႃႇ ဝူဝ်းမွၵ်ႈႁၢတ်ႇႁၢတ်ႇလႆႈတႄႉ ၵွႆမၼ်းတႄႉ။ ၸဝ်ႈထိမ်းမွၵ်ႈၵဵဝ်ႇၼႃႇ သိူဝ်တႄႉ ၵႂႃႇလႄႈ ၸွမ်းထၢႆႇႁူမ်ႈတိၵ်းတိၵ်းဢၼ်ၼၼ်ႉ။ ၵူင်းၼႆႉ မၼ်းပဵၼ်ၵူင်းသိူဝ် သိူဝ်တမ် သိူဝ်လမ်ၼေႃႈ၊ ယဝ်ႉၵေႃႈ သိူဝ်တၢဝ်း သိူဝ်လၢဝ်ၼႃႇ။ ၶဝ်သမ်ႉဢဝ်မႃးၶင်တေႃးၵၼ်ၼႃႇၼႄႇ။ ႁႂ်ႈမေႃယူႇၸွမ်းၵၼ်ၵွၼ်ႇၼေႃႈ။ ထၢင်ႇတႄႉတႄႉ ၶဝ်ထႃႈတေလဵင်ႉၸွမ်းၵၼ်မႃး တႄႇမိူဝ်ႈမၼ်းလဵၵ်ႉၵႂႃႇ၊ ပေႃးဢမ်ႇၼၼ်တႄႉ ၶူပ်းၵၼ်ၼႃႇၼၼ်ႉ။ ၵမ်းၼႆႉ မၼ်းပဵၼ်သိူဝ်ၶရူင်းၽူၶဝ်ဢႃႈ၊ သိူဝ်ၶရူင်းၶၢဝ် သိူဝ်ၽိူၵ်ႇ။ မႄႈၼႆႉၵေႃႈ ႁႃယၢပ်ႇဝႆႉငဝ်ႈၼႆႉ ၼႂ်းသၽႃႇဝဝႅတ်ႉလွမ်ႉ ယူဝ်းယူဝ်းၼႆႉၼႃႇ ႁႃယၢပ်ႇၼႃႇ။ ႁဝ်းဢမ်ႇပေႃးသူႈလႆႈႁၼ်မၼ်းၼႃႇ။ မိူင်းႁဝ်းၼႆႉ မၼ်းၵေႃႈမီးၼႃႇ ၸင်ႇဝတ်ႉမႄႈႁွင်ႈသွၼ် ၶႃႈဢမ်ႇတွၼ်ႈယိၼ်းၼႆပွၵ်ႈ။ သိူဝ်ၽိူၵ်ႇ သိူဝ်ၽိူၵ်ႇ ဢၢႆႈမီးၼႂ်းပိုၼ်းမၼ်းၵူၺ်းဢႃႈ။ တူဝ်တႄႉပဵၼ်ႁိုဝ် ဢမ်ႇႁူႉၼႄႇ တူၺ်းၵေႃႈဢမ်ႇႁၼ်ၼႂ်းသူၼ်သတ်းဢႃႈ ပႆႇႁူႉၵွၼ်ႇၼၼ်ႉၼႄႇ။ ဢၢပ်ႈတေဢဝ်ၶဝ်ႈမႃး မိူင်းထႆးၼႆႉၵေႃႈ ဢမ်ႇမီးၵူၺ်းၼႃႇ သိူဝ်ၽိူၵ်ႇၼႆႉ။ ၵမ်းၼႆႉ ၸဝ်ႈထိမ်း ႁွင်ႉၵႂႃႇတူၺ်း ၸရၶႄႇဝႃႈ ငိူၵ်ႈၼႃႇ ငိူၵ်ႈၵၢင်လၢႆးၶွင်ၼၼ်ႉၼႃႇ။ ဢေႃႈ မၼ်းယူႇၼႂ်းၼမ်ႉတႄႉတႄႉၼႆႉ ၽႂ်လႄႈဢမ်ႇႁတ်းလူင်းဢႃႈၼၼ်ႉ။ ၼမ်ႉၵေႃႈ ပေႃးၶဵဝ်ၸၢဝ်းငၢဝ်းဢႃႈၵူၺ်း။ ပိူၼ်ႈလဵင်ႉၸရၶႄႇမႃး ငိူၵ်ႈမႃးၼႆႉၼႃႇ ပိူၼ်ႈလဵင်ႉဢဝ်ၼင်မၼ်းၼႆႉ ၼိူဝ်ႉမၼ်းၵေႃႈ ၶဝ်ၵိၼ်ၼႄႇ။ ၵမ်ႈၼမ်ၼႆႉ ဢဝ်ၵႂႃႇႁဵတ်းၶိူင်ႈၼင်ၼေႃႈ သူင်ႇဢွၵ်ႇ။ ဢမ်ႇလႆႈၸၢမ်းတူၺ်းပွၵ်ႈၼႃႇ။ ပႆႇမိူၼ်ၼိူဝ်ႉလႅၼ်မႆႈႁိုဝ်။ ထၢင်ႇတႄႉ ၶႅဝ်းမၼ်းမႃးၼႃႇ တွမ်ႉၼိူဝ်ႉလႅၼ်လၢဝ်ၼႆႉ ယင်းၶႅဝ်းဢေႃႈ။ လႃႈ မၼ်းမႆႈၼႃႇ ဢယုထယႃးၼႆႉ ပႆယူႇၼႂ်းႁူမ်ႈၼႆႉ ထၢႆႇႁုပ်ႈၵေႃႈ မိူၼ်ၼၼ်ဝႆႉ ၵႂႃႇတူၺ်းတူၺ်း လဵၼ်ႈလဵၼ်ႈဝႆႉၼၼ်ႉၼႃႇ။ ၵူၼ်းၼႆႉၵေႃႈၼေႃႈ မၼ်းၵေႃႈသုင်ၵျၢင်ႉဢဝ် မႃးလဵၼ်ႈၵျၢင်ႉဢဝ်။ ၶၢဝ်းၼႆႉၵေႃႈ မၢင်ပွၵ်ႈၵေႃႈ လိုမ်းတူဝ်ၼႆႉ ထၢႆႇၶလိပ်ႉထၢႆႇႁင်ၼႆႉၼႃႇ မၢင်ၵႂႃႇၵႃႈဝႃႈၵႃႈပဵၼ်ၵေႃႈဝႃႈ တီႈတႄႉတႄႉၼႆႉ ႁဝ်းဢမ်ႇပေႃးလီ ဢဝ်မိုဝ်းႁဝ်းၼႆႉ ၵႂၢတ်ႇ ပိူၼ်ႈႁွင်ႉဝႃႈ ၽႅၼ်းၵလွင်ႈၼေႃႈ ၽႅၼ်းၶလိပ်ႉဢႃႈ ပေႃးဢမ်ႇၼၼ်ၼႆ တေမိူၼ်ၼႆဢႃႈ မၼ်းၵေႃႈၸၢင်ႈလိုမ်းတူဝ်ၵွၼ်ႇၼႄႇ။ ဢၼ်ၼႆႉၼႆႉ ပဵၼ်မေႃႇၸရၶႄႇ မေႃႇငိူၵ်ႈၼေႃႈ။ တေလႆႈၵႂႃႇသိုဝ်ႉဢႃႁၢၼ် မၼ်းပဵၼ်ၼိူဝ်ႉၶူင်းၵႆႇၼၼ်ႉၼႃႇ ဢဝ်မႃးမတ်ႉ ဢွင်ႇဢွႆႈၸိူၵ်ႈ ၵေႃႈ ယွၼ်ႇလူင်းၵႂႃႇၼႃႇ ပၼ်မၼ်းၶူပ်း ၶူပ်းၸၼ် ၶူပ်းၸၼ်ၼႆႉ မၼ်းဢမ်ႇငၢႆႈၶႃႈ ၼၼ်ႉၼႃႇ။ ႁဵတ်းမိူၼ်ယိူင်ႈပိူၼ်ႈႁဵတ်းဝဵတ်းၼႆႉ ၵေႃႈ ပေႃးႁၼ်ဢဝ်ၶွင်တႄႉ မႃးၵၢပ်ႈၸၼ်ၵႂႃႇ ၼၼ်ႉ ဝတ်ႉဢဝ်ၼၼ်ႉၼႃႇ မၼ်း ၼႆႉၵေႃႈ ပဵၼ်တႃလႆႈပိူၼ်ႈၵေႃႈဝႃႈ တီႈတႄႉၵေႃႈ ပိူၼ်ႈတေဢဝ်မႃးဢွႆႇဢဝ်ၼႃႇ ပိူၼ်ႈၼၵ်ႉထွင်ႈထဵဝ်ႈမႃးၼႆႉၵေႃႈ မႃးသိုဝ်ႉတူဝ်ၼၢင်းသၢဝ်းဢႃႈ ပၼ်ၸရၶႄႇၵိၼ်ၼၼ်ႉၼႃႇ။ တူၺ်းလူး ပိူၼ်ႈၼႃႇ ၶိုင်လၢႆး ဢဝ်ငိုၼ်းႁဝ်းထႅင်ႈတၢင်းဢဝ်ၼႃႇ ၼၼ်ႉ ယိမ်လီ ပေႃးၵူၼ်းႁဵတ်းၼႆၼမ်ၼမ်ဢႃႈ သၢၵ်ႈသႃႇဢႃႁၢၼ် ၵႃႈဢႃႁၢၼ်ၼေႃႈ။ ႁဝ်းၵႂႃႇလဵင်ႉၸရၶႄႇ ႁဝ်းၵႂႃႇမဝ်မႃးၼႆႉ မၼ်းၵႃႈယႂ်ႇယူႇ ၶူင်းၵႆႇၶွင်ၸိူဝ်းၼၼ်ႉၼၼ်ႉ ဢဝ်ၵႂႃႇၶမ်ၶွင်ႈႁဵတ်းၼၼ်ႉ မဝ်ဢွၵ်ႇလႆႈပွၵ်ႈဢႃႈ။ ၸႃႉၼႆႉ သူပ်းပႂ်ႉ ႁႂ်ႈၼၼ်ႉ ၼၼ်ႉ ႁူႉပႆႇပွၵ်ႈၼၼ်ႉ။ ဝႃႈလႄႈၵေႃႈ ပဵၼ်ဢၵျၢင်ႉမၼ်းႁိုဝ်။ ၵူဝ်ၵူဝ်ႁတ်းႁတ်း လုတ်ႈဢွင်ႇၵေႃႈႁႄႉ တူဝ်ပုၼ်ႉဝႆႉၼၼ်ႉၼၼ်ႉ ဢႃႈ သူပ်းပႂ်ႉၼၼ်ႉ ၸႂ်ႈၸိူင်ႉႁိုဝ် ဢွင်ႇဢွႆႈလူင်း ဢွင်ႇဢွႆႈလူင်းၼႆၼၼ်ႉၼႃႇ။ သတ်းဝႃႈသတ်းၼေႃႈ ၶႃႈတေတူၺ်းၼႂ်းသႃႇရၶတီႇၼႆႉ မၢင်ၵမ်းဢမ်ႇလီႁၵ်ႉဢႃႈ ပေႃးဝူဝ်းၶၢမ်ႈၼမ်ႉၼႆလႄႈ မႃႉလၢႆးၸိူင်ႉၼႆၼႃႇ ၵၢပ်ႈပၼ်ၵေႃႈ ႁူဝ်ပိူၼ်ႈဢဝ်လၢၵ်ႈလူင်းၼမ်ႉၼႆၼႆႉ ရူႇၵျၢမ်းၼႃႇ ငိူၵ်ႈၶွင်ၸိူင်ႉၼႆၼႃႇ။ တူၺ်းဢဝ်ၼမ်ႉမူၼ်ႈၼမ်ႉပျေႃႇတႄႉၵေႃႈ ၸႂ်ႈဝႆႉၵေႃႈၼႃႇ၊ ႁႂ်ႈၵျိူၵ်ႈၼႃႇၵေႃႈ ဢမ်ႇၵျိူၵ်ႈၵေႃႈ။ ၼၼ်ႉ ပႆၵႂႃႇႁႃသိုဝ်ႉ တႄႉၸႂ်ႈႁင် 50 ၵွၼ်ႇၼၼ်ႉ ၼိုင်ႈၵမ်း ၼိုင်ႈၵမ်းၼၼ်ႉ ဢၼ်ၼၼ်ႉ ၼၼ်ႉပဵၼ်တုၵ်ႉၵတႃႇၼေႃႈ တၢင်းလဵၼ်ႈမၼ်းၼႃႇ ၶွင်တီႈလႃႈလိုၵ်ႉၼေႃႈ။ ပေႃးႁဝ်းလႄႇ ႁဝ်းလဵၼ်ႈယဝ်ႉ ၶႂ်ႈသိုဝ်ႉၶွင်တီႈလႃႈလိုၵ်ႉၼေႃႈ ၵေႃႈလႆႈယူႇၼႃႇ။ ဢၼ်ၼႆႉ ဢမ်ႇၸႂ်ႈၼႆႉ ၶႃႈလၢတ်ႈၽိတ်းပႅတ်ႈ။ ဢၼ်ၼႆႉ သိုဝ်ႉဢႃႁၢၼ်ၵႂႃႇလဵင်ႉ ယၢင်ႇၵေႃႈ ၶႃႇပီႇပႃႇရႃႇၼႆႉၼႃႇ၊ ၶႃႇပီႇပႃႇရႃႇ မႅၼ်ႈဢႃႈ၊ တူဝ်မၼ်းတႄႉ ပဵၼ်ၸိူင်ႉၼူၼႆႉ မိူၼ်ၼူၼႃႇ၊ ဢူၺ်း ၼႃႇ တူဝ်ယႂ်ႇၼႃႇ ၼၼ်ႉၼေႃႈ။ ၼူယၵ်ႉၼႆဝႃႈ ၼူၽၢႆးဢွၵ်ႇမႃးၵႂႃႇ။ ၶဝ်ႈႁႃဢွႆႇတၢင်းၼႂ်းဝၼ်းၼႃႇ၊ တၢင်းၼွၵ်ႈဢႆႈ မၼ်းမႃးၸူးႁဝ်းၼေႃႈ ၵႂႃႇၸူးပိူၼ်ႈပႅတ်ႈယဝ်ႉဝႃႈ။ မၼ်းၼႆႉ မူၵ်းၸွမ်း ၼမ်ႉမၼ်းၼႃႇ မႆႈၼႃႇ လူး ဢယုတ်ႉထယႃးၼႆႉ။ ဢမ်ႇပေႃးၶႂ်ႈပျေႃႇ မႆႈၵျၢမ်းၼႃႇ။ သတ်းၸိူဝ်းၼႆႉၵေႃႈ လီႁႂ်ႈလူႁဝ်းၼႃႇ၊ ႁဝ်းယူႇၵႃႈလႂ်ၵေႃႈ လီမႃးမူတ်းၼၼ်ႉၼႃႇ။ ငႄႈၼႃႇဢေႃႈ။ ၵူၼ်းလဵင်ႉမႃး တဵမ်လဵၵ်ႉတဵမ်လႅင်ၵႂႃႇ ပႅပ်ႉၼၼ်ၼႆႉ လႆႈႁိုင်ဢၼ်ၼၼ်ႉ။ ဢူမ်ဢဝ် ဢူမ်ဢဝ်တီႈပိူၼ်ႈ။ ၼမ်ႉမေႃႈၵိၼ် သိင်ႇသိင်ႇငိင်ႇငိင်ႇၵၼ်ၼႃႇ။ ႁႃသွၵ်ႈႁႃတဝ်တူၺ်းၼေႃႈ တီႈတူဝ်တီႈမူၵ်း ၸွမ်းမၢၵ်ႇႁိၼ်ၼၼ်ႉ။ ၼႆႉ ၸဝ်ႈထိမ်ႈမၼ်း ပႆပဵၼ်ႇၵႂႃႇၶိုၼ်း ဢီႈသင်ၼႆ မူတ်းဢဝ်ႁိုဝ် ဢႃႁၢၼ်ၼၼ်ႉ။ ဢေႃႈ ၵႂႃႇပၼ်ထႅင်ႈတူဝ်ၼၼ်ႉ တူဝ်မိူဝ်ႈၵႆႈ ၶဝ်ႈမႃး မၼ်းမႃးၸူးႁဝ်း ၵႂႃႇၸူးပိူၼ်ႈၼႆႉဢေႃႈ။ ၵိၼ်ၼမ်ၵိၼ်တႄႉတႄႉ ဢူမ်လုတ်ႈဢူမ်လၢတ်ႈၼၼ်ႉၼႆႉဢေႃႈ။ ဢိမ်ႇၼႃႇၵႂႃႇ၊ ၵေႃႉလႂ်မႃးၵေႃႈသိုဝ်ႉပၼ် ၵေႃႉလႂ်မႃးၵေႃႈသိုဝ်ႉပၼ် ဢမ်ႇလူႁူဝ်လႆႈၼႃႇ။ မိူၼ်ၼူ မိူၼ်ၼူၵေႃႈလူလူၼႃႇ တူၺ်းၶဵဝ်ၼူၼ်ႉ ဢိမ်ႇၼႃႇ ထၢင်ႇတႄႉ။ ၶူၼ်ၵေႃႈ မိူၼ်ၼၼ်ဝႆႉ ၶႃႈတႄႉၶႃႈ ဢမ်ႇပေႃးၶႂ်ႈႁတ်းလဵၼ်ႈၵႃႈႁိုဝ် တူၺ်းၽႃႇတိၼ်ၼၼ်ႉၼႆႉ။ ဢိမ်ႇမႃးၵႂႃႇ ပေႃးဢမ်ႇဢိမ်ႇၼႆ ဢမ်ႇပုင်ႇၼၼ်ႉၼေႃႈ။ ၵေႃႈတူၺ်းၼႂ်းၼႃႇ လုၵ်ႈႁူဝ်လႆႈၼၼ်ႉၼႃႇ။ ရူႇၶဵဝ်မၼ်းၼႃႇတႄႉ မၼ်းတေၽၢႆႇမႃးႁိုဝ် ဢမ်ႇႁူႉ။ ဢၼ်ၼႆႉ ၶဝ်ဢႃႈ ဢွႆႇတူဝ်တီႈယူႇၼႂ်းပုၼ်ႉၼႃႇ။ တူဝ်ၼၼ်ႉၼႃႇ မၼ်းတၵ်ႉသဵင်ႁႄႉ တေဢိမ်ႇမႃးၵေႃႈၵႂႃႇ ၼွၼ်းႁႂ်ႈလိုဝ်ႈ ႁင်းၽႂ်ႁင်းမၼ်းၼႃႇ။ ၶွင်ႁဝ်းမႃးၼႆႉ ပေႃးၶႂ်ႈမူၺ်းမီးပဵၼ် မၢႆမွင်းဢႃႈယူဝ်ႉ မၢႆမွင်းမၢႆသွင်ဢႃႈယူဝ်ႉ ပိူၼ်ႈထႃႈတေဢွႆႇတင်ႈတႄႇ ပိူၼ်ႈပိုတ်ႇသူၼ်သတ်းမႃးၵႂႃႇ။ ထိုင်မိူဝ်ႈၵၢင်ၼႂ်ပုၼ်ႉၼႃႇၵႂႃႇ။ ဢမ်ႇၸႂ်ႈၵူၺ်း ၼင်ႇ 9 မူင်းပၢႆဢႃႈ ႁဝ်းမႃးၼႃႇ။ မိူဝ်ႈလဵဝ်ၵေႃႈ ၸဝ်ႈထၢၼ်ႇတေဢွႆႇၵႂႃႇ ဢွႆႇဢိမ်ႇဢိမ်ႇၵေႃႈ တီႈလိူဝ်ၵေႃႈ ပၼ်ၼၵ်ႉထွင်ႈထဵဝ်ႈၼႆႉ သိုဝ်ႉဢႃႁၢၼ်ၼႆႉၵေႃႈ ဢွႆႇသိူမ်ႁႂ်ႈၼႆၵႂႃႇ။ ၵွပ်ႈၼၼ်ၼႆႉ မၼ်းယူႇလႆႈလေႃႇ ပိူၼ်ႈပၼ်တွင်ႉမႆႈတႄႉတႄႉတႄႉ။ ၼႆႉလႃႇ ယၵ်ႉတူၺ်းၶဵဝ်ႈမၼ်းၼႃႇ လီၵူဝ်ၼႃႇ။ မီးလုၵ်ႈႁဵင်ၵွၼ်ႇၼၼ်ႉ လုၵ်ႈတူဝ်လဵၵ်ႉလဵၵ်ႉၼၼ်ႉၼႃႇ။ မၼ်းမိူၼ်ၼူလီလီၼၼ်ႉၼႃႇ။ ဢၼ်ၼႆႉတႄႉ ပွႆႇဢွၵ်ႇမႃးၼႃႇ ပၼ်ဝႆႉယူႇတၢင်းၼႂ်း။ ထႃႈတေမီးမၢင်တူဝ်ၵႂႃႇ တေၶီႈၶူပ်းၵူၼ်းၼၼ်ႉလႄႈ ဢူမ်ႈၼၼ်ႉလႄႈ ပိူၼ်ႈၶင်ဝႆႉႁဵတ်းၼၼ်လူး။ ၼွၼ်းၼႆႉ ၸေႈၼမ်ႉပိူဝ်ႈႁဵတ်းၼၼ်ၼေႃႈ ၼၼ်ႉ။ တွၼ်ႈတႃႇ သီဢယူတ်ႉထယႃး လၢႆးဢွၼ်ႇပၢၵ်ႉၼႆႉတႄႉ ၶႃႈႁဝ်းၼႆႉၵေႃႈ တေၵိုတ်းလိုဝ်ႈယင်ႉဝႆႉတီႈၼႆႈၼေႃႈ။ တွၼ်ႈတႃႇမိူဝ်ႈၼႆႉ မႂ်ႇသုင်ၶႃႈ။